ၼႂ်းၶၢဝ်းၽူၼ်ပီၼႆႉ ၽြႃးပဵၼ်ၸဝ်ႈႁဝ်း တေမႃးဢဝ်ဝႃႇၸွမ်းႁဝ်းဝႃႈၼႆ။ ႁဝ်းၵၢမ်ႇလီဢိူဝ်ႈၼႆႉ ဢၼ်လႆႈၶဝ်ႈဝႃႇၸွမ်းၸဝ်ႈႁဝ်း။ ၸဝ်ႈပႃႇၼၼ်ႇတသေဝႃႈ မၼ်းပဵၼ်ၸဝ်ႈသုတ်ႉတၢင်ႇၵေႃႈ မၼ်းထၢင်ႇဝႃႈ ၸၼ်ႉပဵင်းၽြႃးယဝ်ႉ။ မၼ်းတေဝၢင်းမီးတၢင်းႁူႉၼႃႇဢိူဝ်ႈၼၼ်ႉ။ ၸဝ်ႈပဵၼ်မုၼ်ၸဝ်ႈလူင်ၽၢႆႇဝိၼႄးၵေႃႈ ၸဝ်ႈတမ်ႇပေႃးသမ်ႉ။ ၸွင်ႇၸဝ်ႈႁၼ် ပေႃးမၼ်းသုၵ်ႈမိုဝ်းယဝ်ႉ မၼ်းဢမ်ႇထွၵ်ႇၼမ်ႉၵဝ်ႇပႅတ်ႈသေ ၶိုၼ်းသႂ်ႇၼမ်ႉမႂ်ႇဝႆႉပၼ်ပိူၼ်ႈၶိုၼ်း။ မၼ်းႁဵတ်းၸိူင်ႉၼႆမႃး 2-3 ဝၼ်းယဝ်ႉ။ ၸဝ်ႈႁဝ်းပဵၼ်မုၼ်ၸဝ်ႈလူင် ၸဝ်ႈႁဝ်းပဵၼ်ၽူႈၵွၼ်းၵျွင်းၼႆႉ မိူဝ်ႈၼႆႉၸဝ်ႈႁဝ်းလူဝ်ႇတၵ်ႉမၼ်း ယႃႇပၼ်ႁႂ်ႈမၼ်းႁဵတ်းၸိူင်ႉၼႆထႅင်ႈ။ ၸဝ်ႈသုၵ်ႉတႃႉၸရိယႃႉ ၵိုတ်းၵွၼ်ႇ။ ၶႃႈထၢမ်ၸဝ်ႈဢဵၼ်းလူး၊ ၶႃႈထုၵ်ႇလီသွၼ် လွင်ႈပၵ်းပိူင်ပၼ်ၸဝ်ႈႁဝ်းယူႇၶႃႈၼႆႉ။ ၽြႃးပဵၼ်ၸဝ်ႈႁဝ်းဝႃႈ ရႁၢၼ်းၵူႈၸဝ်ႈလူဝ်ႇလႆႈၼပ်ႉယမ်ၵၼ်၊ ၵွပ်ႈၼၼ် ရႁၢၼ်းၶဝ် တေလႆႈယူႇၸွမ်းပၵ်းပိူင်မိူၼ်ၵၼ်။ မီးလွင်ႈသင်ဢႃႈ။ ပေႃးၸဝ်ႈသုၵ်ႈမိုဝ်းဝၢႆးသေသုင်းၸွမ်း ၸဝ်ႈလူဝ်ႇဢဝ်ၼမ်ႉၵဝ်ႇၼၼ်ႉထွၵ်ႇပႅတ်ႈသေ ၶိုၼ်းမႄးဢဝ်ၼမ်ႉမႂ်ႇမႃးသႂ်ႇဝႆႉပၼ်ပိူၼ်ႈၶိုၼ်း။ ၶႃႈလိုမ်းဢေႃႈ။ ၸဝ်ႈလိုမ်းႁဵတ်းမႃး 2-3 ဝၼ်းယဝ်ႉ။ တေဢဝ်လွင်ႈလဵၵ်ႉၸိူင်ႉၼႆ မႃးႁဵတ်းပဵၼ်လွင်ႈယႂ်ႇႁဵတ်းသင်ၶႃႈလႃႇ။ ၶႃႈတေၵႃႈလႆႈႁဵတ်း ၵွပ်ႈပိူဝ်ႈဝႃႈ တီႈၼႆႈ ဢမ်ႇမီးၽႂ်တီႈၼႆႈ ပဵၼ်ၶီႈၶႃႈၸဝ်ႈသေၵေႃႉ။ ၵဝ်ပဵၼ်ပႁုၵ်ႉသုတယႂ်ႇ ၽိူဝ်ႇၸဝ်ႈတေဢၢၼ်းမႃးသွၼ်ၶႃႈၼႆႉ ၸဝ်ႈလူဝ်ႇလႆႈမီးလွင်ႈယဵၼ်ႇယႄႇသေၵွၼ်ႇဢေႃႈ။ လႆႈၵႂႃႇ။ ၼႆႉၸဝ်ႈဢၢၼ်းသွၼ်ပၵ်းပိူင်ပၼ်ၶႃႈၼႆၶႃႈၼႆႉ။ ၸဝ်ႈလူဝ်ႇၼပ်ႉယမ်သီႇလၸရိယႃႉဢေႃႈ။ ၸၢင်ႈလူဝ်ႇၼပ်ႉယမ်ႁႅင်း တွၼ်ႈမၼ်းတမ်ႇယႅၼ်ႉလႄႈ တၢင်းၸႂ်လမ်မၼ်း ပဵၼ်ၸဝ်ႈၽၢႆႇပၵ်းပိူင်သေ ဢမ်ႇႁူႉလွင်ႈပၵ်းပိူင်သေဢိတ်း။ ၸဝ်ႈတိုၵ်ႉထၢင်ႇလဵၵ်ႉၼိူဝ်ၽၢႆႇဝိၼႄးႁဝ်းယူႇႁႃႉၼႆႉ။ မၼ်းၸဝ်ႈၵေႃႈ တိုၵ်ႉထၢင်ႇလဵၵ်ႉၽၢႆႇသုတ်ႉတၢၼ်ႇႁဝ်းယူႇဢေႃႈၼႆႉ။ ၽၢႆႇသုတ်ႉတၢၼ်ႇၼႆႉ မီးတၢင်းႁူႉၼမ်သေၽၢႆႇဝိၼႄးလူင်။ ၵဝ်ႁၼ်ဢၵျၢင်ႉမၼ်းမႃးယဝ်ႉ။ ၸဝ်ႈၶီႈၵႄႉၶႃႈလႄႈဝႃႈၵူၺ်းၼႆႉ။ ၶႃႈၸၢင်ႈၵႂႃႇသီႈၵႄႉၸဝ်ႈႁဵတ်းသင်။ ၶႃႈတိုၵ်ႉသွၼ်လွင်ႈဝိၼႄးပၼ်ၸဝ်ႈယူႇဢေႃႈၼႆႉ။ ဢေႃႈ ၼႆၵႂႃႇ လွၵ်းလၢႆးသွၼ်ပၼ်ဝိၼႄးၸဝ်ႈၼႆႉ။ ၸဝ်ႈသမ်ႉ တေႁႂ်ႈၶႃႈႁဵတ်းႁိုဝ်လႃႇႁမ်ႉ။ ၵူၼ်းႁဝ်းၸၢင်ႈႁဵတ်းၽိတ်းၵေႃႈၸႂ်ႈယူႇ၊ ၵူၺ်းၵႃႈ ၸဝ်ႈႁဵတ်းၽိတ်းသမ်ႉယဝ်ႉသမ်ႉထႅင်ႈတိၵ်းတိၵ်း။ ပွင်ႇဝႃႈ ၸဝ်ႈၼႆႉ မီးတၢင်းၼပ်ႉယမ်ပိူၼ်ႈသေဢိတ်းလူင်။ ၸဝ်ႈႁဵတ်းႁိုဝ်သေလႄႈ တႅပ်းတတ်းဝႃႈ ၶႃႈၽိတ်းလႃႇၸိူင်ႉၼႆ။ ပေႃးထၢၼ်ႇဝႃႈ ၸဝ်ႈမေႃၼပ်ႉယမ်ပိူၼ်ႈပႄႇ ၸဝ်ႈတေဢမ်ႇဝူၼ်ႉဝႃႈ ရႁၢၼ်းမႂ်ႇၶဝ်ပဵၼ်ၶီႈၶႃႈၸဝ်ႈ ဢၼ်တေလႆႈၸွမ်းၸဵတ်ႉၸွမ်းလၢင်ႉပၼ်ၸဝ်ႈယူႇတိၵ်းတိၵ်း။ ၸဝ်ႈမီးၸႂ်ပႅင်းၸင်းၼိူဝ်ၶႃႈလႄႈ ၸဝ်ႈဝႃႈၵႂႃႇ။ ၶႃႈၸၢင်ႈပႅင်းၸင်းၸဝ်ႈႁႅင်း။ ပေႃးၸဝ်ႈႁူႉတူဝ်ဝႃႈၽိတ်းၵေႃႈ ၶိုၼ်းဝူၼ်ႉမႄးတူဝ်ၸဝ်ႈၵဝ်ႇႁႅဝ်းလေႃႈ။ ၶႃႈၵေႃႈဝႃႈၼၼ်ၼႃႇ။ ၶဝ်ပဵၼ်တပႄးၽြႃးပဵၼ်ၸဝ်ႈသေ ႁဵတ်းႁႂ်ႈလွင်ႈလဵၵ်ႉယဵၼ်းပဵၼ်လွင်ႈယႂ်ႇ။ လွင်ႈၸိူင်ႉၼႆ ၸၢင်ႈႁဵတ်းႁႂ်ႈတႅၵ်ႇယၢႆႈၵၼ်ၼေႃႈ။ ဢမ်ႇႁိုင်သင် ၶၢဝ်ႇၵေႃႈတေလုတ်ႈဢွၵ်ႇၵႂႃႇ။ ၸူဝ်ႈသင်ႇၶႃႇၶဝ်ပႆႇတႅၵ်ႇယၢႆႈၵၼ်ၼႆႉ ၶႃႈတေၼႅတ်ႈၵႂႃႇလၢတ်ႈၽြႃးပဵၼ်ၸဝ်ႈႁူႉသေၵွၼ်ႇ။ ၸဝ်ႈၼႆႉ ဢၢၼ်းၶႂ်ႈၶိုင်ၶႃႈႁဵတ်းၶဵၼ်ၶႃႈၼႆႁႃႉ။ ၸဝ်ႈဢမ်ႇယွမ်းႁပ်ႉတၢင်းၽိတ်း၊ ၸဝ်ႈပဵၼ်ၵူၼ်းပႅတ်ႉလႅၼ်။ ၸဝ်ႈၼႆႉၵေႃႈ ပႅတ်ႉလႅၼ်ၼႆႁႃႉ ၼႆမႃး။ ၸႂ်ႈဢေႃႈ။